မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼႆႉၵေႃႈ ၸဝ်ႈၼႃႈတီႈ လၢႆပႃႈလၢႆၾၢႆႇ ႁူမ်ႈၵၼ်သေၵေႃႈ တီႉၺွပ်းၵုမ်းတူဝ် ႁူဝ်ၼႃႈၾၢႆႇႁဵတ်းပၼ်ဝႂ်သီၶွင်ႇ ယွၼ်ႉပိူဝ်ႈဝႃႈ ၵဵပ်းငိုၼ်းတီႈႁႅင်းၵၢၼ် ၼမ်ပူၼ်ႉတီႈၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈလႆႈႁူမ်ႈၵၼ်သေ တီႉၺွပ်းၵုမ်းတူဝ် ၼၢႆးပုၼ်ႇယႃႇရိတ်ႉၶႃႈ ဢၼ်ပဵၼ်ႁူဝ်ၼႃႈ တီႈသုၼ်ပရိၵၢၼ် ၵၢၼ်ထပဵၼ် ၽၢၵ်ႈ 5 ၸႄႈတွၼ်ႈၵဵင်းမႂ်ႇၼႆႉၶႃႈဢေႃႈ။ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈ ၵဵပ်းငိုၼ်းဢဝ်ၵႃႈဝႂ်သီၶွင်ႇႁႅင်းၵၢၼ်ၼႆႉ ၼမ်ပူၼ်ႉတီႈၼႆႉၶႃႈ မီးငိုၼ်းပၼ်ႇၼႆႉ 2.4 တေႃႇထိုင် 3.6 လၢၼ်ႉဝၢတ်ႇ ဝႃႈၸိူင်ႉၼႆၶႃႈဢေႃႈ။ ၸွမ်းၼင်ႇပၵ်းပိူင်မၢႆမီႈ တမ်းဝၢင်းဝႆႉၼၼ်ႉၶႃႈၼႃႇ ႁႅင်းၵၢၼ်ယၢၼ်မိူင်း တီႈဢၼ်ၵႂႃႇႁဵတ်းဝႂ်ၵပ်းတူဝ် ဝႂ်သီၶွင်ႇ ဢမ်ႇၼၼ်ၵေႃႈ บัตรสีชมพู ၼၼ်ႉ တေလႆႈပၼ် 80 ဝၢတ်ႇၵူၺ်းၼႆႉၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉသမ်ႉၼႆ မီးလွင်ႈယွၼ်းငိုၼ်းတီႈႁႅင်းၵၢၼ် ၼိုင်ႈၵေႃႉလႂ်ၼႆႉ 200 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၶႃႈ တီႈဢၼ်မီးတူဝ်ထူပ်းၶႃႈၼေႃႈ ဢၼ်ယၢမ်ႈၵႂႃႇႁဵတ်းဝႃႈသင်ဝႃႈၶႃႈလူး သမ်ႉပဵၼ်ၸိူင်ႉႁိုဝ် လႆႈပၼ်ၵႃႈႁိုဝ်ၼႆၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်လႆႈ တီႈၼႂ်းၶွမ်းမႅၼ်ႉၼႆႉလႆႈယူႇၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈ ဝတ်းဝႂ်ၼႆႉၶႃႈဢေႃႈ။ ဢွၼ်တၢင်းသုတ်းၵေႃႈ ယိၼ်းလီႁူမ်ၸူမ်းၸွမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ တီႈဢၼ်လႆႈဝတ်းဝႂ် ဝႂ်ထႆးဝႃႈၸိူင်ႉၼႆၼႆႉၶႃႈ။ ၸွမ်ၽွင်းလူင်မိူင်းထႆး မွပ်ႈဝႂ်ထႆးပၼ်ၸၢဝ်းၶိူဝ်း တီႈၵဵင်းႁၢႆး လၢတ်ႈႁႂ်ႈႁဵတ်းယဝ်ႉ ၽၢႆႇၼႂ်း 5 ဝၼ်း ဝႃႈႁဵတ်းၼႆၶႃႈဢေႃႈ။ ဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ၼၼ်ႉ ၸွမ်ၽွင်းလူင်မိူင်းထႆးၶႃႈၼေႃႈ ၽႄထွင်ထၢၼ် ၶျိၼ်ၼဝတ်ႉ လႄႈတင်းၸုမ်းၽွင်းလူင်ၶႃႈၼေႃႈ ဢိၵ်ႇလူၺ်ႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၸႄႈတွၼ်ႈၵဵင်းႁၢႆး တူၺ်းယဵမ်ႈပၼ်ႁႅင်းၸႂ် ၸွႆႈထႅမ်ၵူၼ်းထူပ်းၽေးၼမ်ႉသေယဝ်ႉၵူၺ်း ဢမ်ႇၵႃး ၵႂႃႇမွပ်ႈပၼ်ဝႂ်ၵပ်းတူဝ်မၢႆၾၢင်ထႆး တမ်ႈတီႈ ၵူၼ်းၸၢဝ်းၶိူဝ်း ၸိူဝ်းဢၼ်လႆႈႁပ်ႉပဵၼ်ၵူၼ်းထႆးၼၼ်ႉ ဝႃႈၸိူင်ႉၼႆ။ ၸွမ်ၽွင်းလူင် ၽႄထွင်ထၢၼ် မႃးထိုင်တီႈ ႁူင်းႁေႃပၢင်ၵုမ် ႁူင်းႁဵၼ်းမႄႈၸၢၼ်းဝိထယႃၶူမ်း တီႈဝဵင်းမႄႈၸၢၼ်း ၵဵင်းႁၢႆး မွပ်ႈဢၢပ်ႈပၼ် မၢႆၾၢင်ဝႂ်ၵပ်းတူဝ်ထႆး တမ်ႈတီႈၵူၼ်းၸၢဝ်းၶိူဝ်း ဢၼ်လႆႈႁပ်ႉပဵၼ်ထႆး တႃႇ 21 ၵေႃႉ။ ၽူႈၵွၼ်းၸႄႈတွၼ်ႈၵဵင်းႁၢႆး ႁပ်ႉတွၼ်ႈၸွမ်ၽွင်းလူင် လႄႈ ၽူႈမီးပုၼ်ႈၽွၼ်းၶဝ်သေ လၢတ်ႈဝႃႈ တီႈၸႄႈတွၼ်ႈၵဵင်းႁၢႆးၼႆႉ ဢၼ်ပႆႇလႆႈမၢႆၾၢင်ထႆး မီး 100 ဢေႃႈ 100 ၸႂ်ႈၶႃႈၼေႃႈ 137,371 ၵေႃႉ၊ ဢၼ်လႆႈမၢႆၾၢင်ဝႂ်ၵပ်းတူဝ်ထႆးၵႂႃႇၼၼ်ႉ မီးယူႇ 10,058 ၵေႃႉ၊ ဢၼ်လႆႈဝႂ်ၵူၼ်းတၢင်ႇမိူင်း ယူႇမိူင်းထႆး တႃႇသေႇတၢင်ႇလၢဝ်ႉ ၶဝ်ႈမိူင်းထုၵ်ႇမၢႆမီႈ မီးယူႇ 667 ၵေႃႉ၊ ဢၼ်တိုၵ်ႉပႂ်ႉထႃႈ တႃႇတေႁဵတ်းသၢင်ႈပၼ်ၵိုတ်းထႅင်ႈ 95,391 ၵေႃႉ ဝႃႈႁဵတ်းၼႆ။ ၸွမ်ၽွင်းလူင် ၽႄထွင်ထၢၼ် လၢတ်ႈဝႃႈ ယိၼ်းလီႁူမ်ၸူမ်းၸွမ်း ၸိူဝ်းဢၼ်လႆႈမၢႆၾၢင်ထႆး။ ပၼ်ႁႃမၢႆၾၢင်ၼႆႉ လူင်ပွင်ၸိုင်ႈထႆး ဢဝ်ၸႂ်သႂ်ႇၵႄႈလိတ်ႈပၼ်ယူႇ။ ၸွမ်းၼင်ႇၶေႃႈပိုၼ်ၽၢဝ်ႇ ပီၵၢႆ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 ပီ 2024 ၼၼ်ႉသေ ၶၢဝ်းႁိုင် တႃႇတေပၼ်မၢႆၾၢင်ၵူၼ်းထႆးၼၼ်ႉ လုၵ်ႉတီႈ 180 ဝၼ်းသေ ႁႂ်ႈၶျေႃႉယွမ်းၶၵ်ႉတွၼ်ႈ ႁႂ်ႈလိူဝ် 5 ဝၼ်း၊ ဢၼ်ႁဵတ်းပၼ်ဝႂ်ၵူၼ်းတၢင်ႇမိူင်း ယူႇလႆႈတႃႇသေႇၼၼ်ႉၼႆၵေႃႈ လုၵ်ႉတီႈ 270 ဝၼ်းသေ ႁႂ်ႈလိူဝ် 5 ဝၼ်း၊ မွပ်ႈဢမ်ႇၼၢတ်ႈပၼ် ႁႂ်ႈၽူႈၵွၼ်းၸႄႈဝဵင်း ၶိုင်ပွင်ႁဵတ်းပၼ်ၵႂႃႇ ဝႆးဝႆးၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ လွင်ႈဝတ်းဝႂ်မၢႆၾၢင်ၼႆႉ ႁဝ်းဝႆႉလမ်ႇလွင်ႈတႄႉတႄႉ ၵွပ်ႈပိူဝ်ႈဝႃႈ မၼ်းပဵၼ်သုၼ်ႇလႆႈပိုၼ်ႉထၢၼ် တႃႇတေလႆႈႁဵၼ်းသွၼ်ပိင်ႇၺႃႇ ယူတ်းယႃတူဝ်ပၢႆးယူႇလီ လႄႈ သုၼ်ႇလႆႈတၢင်ႇၸိူဝ်ႉတၢင်ႇပိူင်။ ၵူၼ်းဢၼ်လႆႈမၢႆၾၢင်ထႆးၵႂႃႇၼႆၵေႃႈ ႁႂ်ႈဢဝ်ၵုင်ႇမုၼ်လႆႈပဵၼ်ၵူၼ်းထႆးသေ ႁႂ်ႈပဵၼ်ဢဵၼ်ႁႅင်း တႃႇတေၸွႆႈထႅမ်ပူၵ်းပွင်ဝၢၼ်ႈမိူင်းၵႂႃႇ ဝႃႈၼႆ။ ဢၼ်ပဵၼ်ၼၢင်းသၢဝ်ၾူၼ် ၸၢဝ်းဢႃႇၶႃႇ ၵေႃႉတၢင်တူဝ်ၸၢဝ်းၶိူဝ်းသေ မွၵ်ႇလၢတ်ႈၶွပ်ႈၸႂ်ယိၼ်းလီထိုင် ၸွမ်ၽွင်းလူင်လႄႈ ၽူႈမီးပုၼ်ႈၽွၼ်းၵူႈၵေႃႉ ဢၼ်လႆႈၶျေႃႉယွမ်းပၼ်ၶၵ်ႉတွၼ်ႈႁဵတ်းမၢႆၾၢင် ႁႂ်ႈယဝ်ႉတူဝ်ႈၽၢႆႇၼႂ်း 5 ဝၼ်း။ ၸိူဝ်းၸၢဝ်းၶိူဝ်းၼႆႉၵေႃႈ တေၶတ်းၸႂ်ပဵၼ်ဢဵၼ်ႁႅင်း ၸွႆႈထႅမ်ပူၵ်းပွင်ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇၵႂႃႇ။ ၵူၼ်းၸိူဝ်းဢၼ်မီးသုၼ်ႇလႆႈမၢႆၾၢင် ဝႂ်ၵပ်းတူဝ်ထႆးၼႆၸိုင် ပဵၼ်ၵူၼ်းၸၢဝ်းၶိူဝ်းသၼ်လွႆ ဢၼ်ၵိူတ်ႇၼႂ်းမိူင်းထႆး မီးဝႂ်ၵပ်းတူဝ်ၵူၼ်းၽၢၼ်မိူင်း ဢမ်ႇပႃးႁႅင်းၵၢၼ်မၢၼ်ႈ လၢဝ်း ၵမ်ႇပူးၶျႃး ၵူၼ်းၸိူဝ်းဢၼ်မီးသုၼ်ႇလႆႈဝႂ်ၶၢမ်ႈမိူင်း ထုၵ်ႇမၢႆမီယူႇၼႂ်းမိူင်းထႆးလႆႈတႃႇသေႇ ဝႂ်တၢင်ႇလၢဝ်ႈ ถิ่นที่อยู่ถาวร ၼႆၵေႃႈ ပဵၼ်ၵူၼ်းတၢင်ႇမိူင်း ဢၼ်ပၢႆႈၶဝ်ႈမႃးတီႈၼႂ်းမိူင်းထႆး ပူၼ်ႉမႃးမိူဝ်ႈ 25 ပီ ဝႂ်ၶဵဝ်ၶွပ်ႇလႅင်လႄႈ လုၵ်ႈလၢင်းၶဝ် ဢမ်ႇပႃးႁႅင်းၵၢၼ်မၢၼ်ႈ လၢဝ်း ၵမ်ႇပူးၶျႃး ၸိူဝ်းၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈ မႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၼႆ မိူဝ်ႈလဵဝ်ၵေႃႈ တႄႇယဝ်ႉၶႃႈၼႃႇ တႄႇဝၼ်းထီႉ 30 ၼႆႉၼႆ ပိူၼ်ႈၵေႃႈတႄႇယိုၼ်ႈ ယဝ်ႉၵေႃႈတႄႇၶပ်းၶိုင်လူင်းၵႂႃႇယူႇတိၵ်းတိၵ်းၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်မီးဝႆႉ ဝႂ် 089 ၶႃႈၼေႃႈ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ဝတ်ႉ 10 ပီ ၼႆၼၼ်ႉၼႃႇ ယဝ်ႉၵေႃႈ ဝႂ်ႁူဝ်ႁူၵ်း ဝႂ်ၶဵဝ်ၶွပ်ႇလႅင် ၼႆၼၼ်ႉၼေႃႈ ၵေႃႈၵႂႃႇတႄႇၵႂႃႇယိုၼ်ႈ ဝႃႈႁၢင်ႈဝႃႈႁဵတ်းၸိူင်ႉၼႆ လႆႈယဝ်ႉၶႃႈ။ ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆႈၶႃႈၼေႃႈ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ တႃႇတေယိုၼ်ႈယွၼ်းဝႂ်ၶဝ်ႈမိူင်း ထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ႁွင်ႉဝႃႈ တၢင်ႇလၢဝ်ႈထႃႇဝွၼ်းၼႆႉ မၼ်းလႆႈၸႂ်ႉၶၢဝ်းယၢမ်းပဵၼ် 270 ဝၼ်းၶႃႈ။ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈၶဝ် ပိူၼ်ႈဢွၵ်ႇၶေႃႈပူင်ဝႃႈ ႁႂ်ႈလူတ်းယွမ်းၶၵ်ႉတွၼ်ႈမၼ်း ယဝ်ႉၵေႃႈ ႁႂ်ႈႁိပ်ႈၼႅတ်ႈႁဵတ်းပၼ် ႁႂ်ႈၸႂ်ႉၶၢဝ်းယၢမ်း 5 ဝၼ်းၵူၺ်း 5 ဝၼ်းၵေႃႈ ႁႂ်ႈယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၽႂ်လႄႈတီႈမီးသုၼ်ႇၼႂ်းတွၼ်ႈၼႆႉၼႆၵေႃႈ ႁိပ်ႈၼႅတ်ႈၶပ်းၶိုင် ႁင်းၽႂ်ႁင်းမၼ်းၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီႁူမ်ၸူမ်းၸွမ်းၵူႈၵေႃႉၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇႁပ်ႉႁူႉႁပ်ႉငိၼ်းၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈ။ သင်ဝႃႈႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ၼႂ်းတွၼ်ႈၼႆႉ တေၶႂ်ႈယွၼ်းဢွၼ်မႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈၼႃႇ ပီႈၼွင်ႉႁဝ်း။ မိူဝ်ႈလဵဝ်ၵေႃႈ ပဵၼ်လွင်ႈတီႈဢၼ်လီသူၼ်ၸႂ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ငဝ်းလၢႆးတၢင်းပွတ်းဝၼ်းဢွၵ်ႇၵၢင်ၼႆႉ ၼိမ်ယဵၼ်ၵႂႃႇၶႃႈၼေႃႈ။ ပိူၼ်ႈႁွင်ႉဝႃႈ ပၢင်တိုၵ်းၶၢဝ်းတၢင်း 12 ဝၼ်းၼႆၶႃႈဝႃႈၼႃႇ။ ၵူၼ်းလူင်ၶဝ် ဢုပ်ႇဢူဝ်းၵၼ်ၵႂႃႇႁေၵေႃႈ မိူဝ်ႈလဵဝ်ၵေႃႈ ၼိမ်ယဵၼ်ၵႂႃႇ ပေႃးဝႃႈပၢင်တိုၵ်းယဵၼ်ယဝ်ႉၼႆၵေႃႈ ဝူၼ်ႉဝႃႈ ၶၼ်ၶမ်း ၶၼ်ၼမ်ႉမၼ်းၵေႃႈ လႅပ်ႈတေၼိမ်ယဝ်ႉမိူၼ်ၵၼ်ၼႆၶႃႈဢေႃႈ။ ၶၼ်ၶမ်း ပေႃးပဵၼ်ၶမ်းတႅင်ႈၶႃႈၼႃႇ ႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 50,500၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ် 50,600။ ၶမ်းႁၢင်ႈၶိူင်ႈၶႃႈ ပေႃးမီးႁေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈ 49,497၊ ပေႃးဝႃႈၵႂႃႇသိုဝ်ႉသမ်ႉ 51,400 ဝၢတ်ႇၼႆၶႃႈ။ ၼႆႉပဵၼ်ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ထိုင် ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။